ဢမ်ႇပႅၵ်ႇပိူင်ႈၸႂ်သင်ၶႃႈၼႃႇ။ ပၢၼ်တေႃႈလဵဝ် ၵူၼ်းၼုမ်ႇႁဝ်း ပၢၼ်တေႃႈလဵဝ် ၵမ်းၼၼ်ႉၵေႃႈ ၵူၼ်းႁဝ်းၵမ်ႈၼမ်ၼမ် ၼႂ်းပၢၼ်တေႃႈလဵဝ်ၼႆႉ ၸၢၼ်ႈၸၢင်ႈၼႂ်းသႃႇသၼႃႇမႃး ယွၼ်ႉပိူဝ်ႈဝႃႈ ၸိူဝ်းဢၼ်ႁဝ်းပဵၼ်မုၼ်ၸဝ်ႈမုၼ်ၸၢင်း ၸိူဝ်းၼႆႉၼႆၵေႃႈ ဢမ်ႇတိုဝ်းၵမ်ၸွမ်းၶေႃႈၵႂၢမ်းသင်ႇသွၼ် ပုတ်ႉထၽြႃးပဵၼ်ၸဝ်ႈတႄႉတႄႉ။ ၵူၼ်းၵမ်ႈၼမ် တေႁၼ်မုၼ်ၸဝ်ႈမုၼ်ၸၢင်း ၸိူဝ်းဢၼ်ႁဵတ်းႁၢႆႉႁဵတ်းမိူၵ်ႈ ၸိူဝ်းဢၼ်ႁဵတ်းဢမ်ႇမႅၼ်ႈၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈၼၼ်ႉသေလႄႈ တေမိူဝ်ႇၸၢင်ႈၼႂ်းသႃႇသၼႃႇၵႂႃႇၼႃႇ။ မၢင်ၸိူဝ်းထိုင်လႆႈၵႂႃႇပဵၼ်သႃႇသၼႃႇတၢင်ႇၸိူဝ်း၊ မၢင်ၸိူဝ်းၵေႃႈ သွၼ်ဝႃႈတူဝ်ၵဝ်ႇၼႆႉ ဢမ်ႇပဵၼ်ၵူၼ်းမီးသႃႇသၼႃႇ ဢမ်ႇၼပ်ႉယမ်သႃႇသၼႃႇဢီႈသင်ၼႆၵေႃႈပႅတ်ႈၼေႃႈ။ ဢၼ်ၼႆႉၵေႃႈ တေပဵၼ်ယွၼ်ႉ တၢင်းႁဵတ်းတၢင်းသၢင်ႈဢဝ်မုၼ်ၸဝ်ႈႁဝ်းၵမ်ႈၽွင်ႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇၵျၢင်ႉတိုဝ်းၵမ်ၸွမ်းဝိၼႄးပုတ်ႉထၽြႃးပဵၼ်ၸဝ်ႈလႄႈ ဢမ်ႇဢဝ်ၵႂၢမ်းပုတ်ႉထၽြႃးပဵၼ်ၸဝ်ႈ ဢမ်ႇဢဝ်ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈတႄႉတႄႉၼၼ်ႉ မႃးသင်ႇသွၼ် မႃးပိုၼ်ၽႄႈ ႁႂ်ႈၵူၼ်းတင်းၼမ်ပေႃးလႆႈႁူႉၸွမ်း။ ယွၼ်ႉပိူဝ်ႈၼၼ် ဢၼ်ႁဝ်းပဵၼ်မုၼ်ၸဝ်ႈမုၼ်ၸၢင်း ပဵၼ်တပႄးပုတ်ႉထၽြႃးပဵၼ်ၸဝ်ႈၼႆႉ ႁဝ်းၵိုင်ႇလီ ႁဵတ်းၵျၢင်ႉတိုဝ်းၵမ်တူဝ်လီလီၼေႃႈ။ ယူႇၸွမ်းပၵ်းပိူင် ယူႇၸွမ်းဝိၼႄးလီလီ။ သင်ဝႃႈဢမ်ႇယူႇၸွမ်းလႆႈၼႆၵေႃႈ ႁဝ်းၵိုင်ႇလီဝႄႈဢွၵ်ႇၼႂ်းၵၢၼ်ပဵၼ်ၼႂ်းၽႃႈလိူင်သင်ႇၶၢၼ်း ဢၼ်ႁဝ်းတႃႇတေပူၼ်ႉလူၺ်ႈတုၵ်ႉၶ လႆႈထိုင်လႆႈၼိပ်ႉပၢၼ်ႇတီႈၵတ်းယဵၼ် ဢၼ်ဝႃႈၼၼ်ႉ ဢမ်ႇၸႂ်ႈပဵၼ်ၽဝရႁၢၼ်းသေလႄႈၵေႃႈ ႁဵတ်းလႆႈယူႇလူးၼေႃႈ။ မိူၼ်ၸိူင်ႉၼင်ႇ ပဵၼ်ၸဝ်ႈသေႃးတႃႇပၼ်ႇ သၵတႃႇၵၢမ်ႇ ၸိူဝ်းၼႆႉ ဢမ်ႇၸႂ်ႈရႁၢၼ်းၵေႃႈ ဢမ်ႇၸႂ်ႈၽိၵ်ႉၶုၵေႃႈ ႁဵတ်းလႆႈပဵၼ်လႆႈယူႇၵႂႃႇ။ ၵူၺ်းၵႃႈ မၼ်းၵူႈပဵၼ်ၽဝရႁၢၼ်းၼႆႉ မၼ်းမီးတိုဝ်ႉတၢင်းၼမ် မီးဢူဝ်းၵၢတ်ႇၼမ် တႃႇတေႁူႉႁဵၼ်းထမ်း ႁဵၼ်းသွၼ်ဢဝ်ထမ်းပုတ်ႉထၽြႃးပဵၼ်ၸဝ်ႈသေလႄႈ ၵျၢင်ႉတိုဝ်းၵမ်ၵႂႃႇၼၼ်ႉ မၼ်းမီးဢူဝ်းၵၢတ်ႇၼမ်လႄႈ ၸင်ႇဝႃႈမၼ်းပဵၼ်လႆႈၼမ်လိူဝ်။ တႃႇတေ ပေႃးႁဝ်းလဵပ်ႈႁဵၼ်းၶေႃႈၵႂၢမ်းသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈတႄႉတႄႉၵေႃႈ ပဵၵ်ႉသမ်ႉဝႃႈ ႁဝ်းႁၼ်မုၼ်ၸဝ်ႈဢမ်ႇလီ ႁၼ်မုၼ်ၸဝ်ႈႁဵတ်းဢမ်ႇမႅၼ်ႈၸွမ်းပၵ်းပိူင်ဝိၼႄးၼႆၵေႃႈ ဢၼ်ၼၼ်ႉ ႁဝ်းတေဢမ်ႇမီးၸႂ်မိူဝ်ႇၸၢၼ်ႈၸင်း ၼႂ်းသႃႇသၼႃႇၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈ။ ယွၼ်ႉပိူဝ်ႈဝႃႈ မုၼ်ၸဝ်ႈမုၼ်ၸၢင်းၼႆႉ ဢမ်ႇၸႂ်ႈႁၢင်ႈၽၢင်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈတႄႉတႄႉ၊ မၼ်းၵူၺ်းပဵၼ်လိင်ႇၵသႃႇသၼႃႇဢၼ်ၼိုင်ႈၵူၺ်း မႃးၼႂ်းၵႂၢမ်းၸဝ်ႈသြႃႇလူင်ဢထၵထႃႇၶဝ်ၸဝ်ႈၵူၺ်း။ ဢၼ်ပဵၼ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈတႄႉတႄႉၼၼ်ႉ ပဵၼ်ၵႂၢမ်းသွၼ် ပဵၼ်ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ။ ပုတ်ႉထၽြႃးပဵၼ်ၸဝ်ႈသင်ႇသွၼ်ဝႆႉယူႇၶႃႈၼႃႇ ဝႃႈႁႂ်ႈဢဝ်ထမ်ႇမ ႁႂ်ႈဢဝ်ဝိၼယ ဢၼ်မၼ်းၸဝ်ႈပၺ်ႇၺၢတ်ႈ ဢၼ်မၼ်းၸဝ်ႈတမ်းပိူင်ဝႆႉၼၼ်ႉ မၼ်းၸဝ်ႈႁေႃးဝႆႉၸိူဝ်းၼၼ်ႉ ထမ်းတြႃးဢၼ်မၼ်းၸဝ်ႈႁေႃးဝႆႉၸိူဝ်းၼၼ်ႉ ဢဝ်ပဵၼ်တူဝ်တႅၼ်းမၼ်းၸဝ်ႈ ဢဝ်ပဵၼ်ၽူႈတၢင်တူဝ်မၼ်းၸဝ်ႈ ဝၢႆးသေမၼ်းၸဝ်ႈဢမ်ႇမီးယဝ်ႉၼႆ။ သင်ၸိူဝ်ႉဝႃႈ ႁၼ်မုၼ်ၸဝ်ႈႁဵတ်းဢမ်ႇလီ ႁဵတ်းဢမ်ႇမႅၼ်ႈ ပၵ်းပိူင်ဝိၼႄးပုတ်ႉထၽြႃးပဵၼ်ၸဝ်ႈ ဢၼ်ႁၼ်ဝႃႈတေႁဵတ်းႁႂ်ႈသႃႇသၼႃႇပုတ်ႉထၽြႃးပဵၼ်ၸဝ်ႈသိူမ်ႇလူင်းလူႉၵႂႃႇၼၼ်ႉၼႆ ၵိုင်ႇလီတူင်ႉ ၵိုင်ႇလီတၵ်ႉ ၵိုင်ႇလီလၢတ်ႈၵၼ်ၼႃႇ ၵိုင်ႇလီပၼ်ၽၢင်ႉၵၼ်ၼႃႇ။ ဢၼ်ၼၼ်ႉ ပေႃးၶဝ်ၸဝ်ႈ ပေႃးပၼ်ၽၢင်ႉဢဝ်လႄႈ ၶဝ်ၸဝ်ႈဢမ်ႇဢဝ် ၶဝ်ၸဝ်ႈဢမ်ႇႁဵတ်းၸွမ်းၵေႃႈ ဢၼ်ၼၼ်ႉတႄႉပဵၼ်ဝူတ်ႈၵၢမ်ႇၶဝ်ၸဝ်ႈ ပဵၼ်တၢင်းႁဵတ်းၶဝ်ၸဝ်ႈ ပဵၼ်ၵၢမ်ႇၶဝ်ၸဝ်ႈၼၼ်ႉ ၵၢမ်ႇၽႂ်ၵၢမ်ႇမၼ်းၼၼ်ႉၼႃႇ ဝူတ်ႈၽႂ်ၵေႃႈမၼ်းၶၢမ်ႇ တၢမ်ႇၽႂ်ၵေႃႈမၼ်းယွင်ႈၼၼ်ႉၼႃႇ ဢၼ်ၼၼ်ႉတႄႉမၼ်းၸၢင်ႈၸွႆႈၵၼ်ၼၼ်ႉၼႃႇ။ ၼင်ႇႁိုဝ် သႃႇသၼႃႇပေႃးတေဢမ်ႇလူမ်ႉႁၢႆၼၼ်ႉၵေႃႈ မၼ်းၵေႃႈယူႇတီႈတၵႃႇသတ်ႉထႃးႁဝ်းၶဝ် ဢၼ်ပဵၼ်ဢုပႃႇသၵ ဢုပႃႇသၵေႃး ဢုပႃႇသိၵႃႇၼၼ်ႉၼႃႇၼေႃႈ ပဵၼ်ၵႂၢမ်းပႃႇလိၵေႃႈ မၼ်းၵေႃႈယူႇၵၼ်ၼႂ်းၽွင်ႈၼႆ ပုတ်ႉထၽြႃးပဵၼ်ၸဝ်ႈဝႃႈတႄႉၼေႃႈ။ ပေႃးဝႃႈတၵႃႇသတ်ႉထႃးၶဝ် ဢမ်ႇၵမ်ႉထႅမ် ပဵတ်ႉၸီးသီႇပိူင်လႄႈ ႁၼ်မုၼ်ၸဝ်ႈႁဵတ်းၽိတ်းၵေႃႈ ဢမ်ႇၼၢႆ ဢမ်ႇတူင်ႉ ဢမ်ႇတၵ်ႉ ဢမ်ႇပၼ်ၽၢင်ႉၼႆတႄႉ ဢၼ်ၼၼ်ႉ တေႁဵတ်းႁႂ်ႈသႃႇသၼႃႇလူႉလႅဝ်ၵေႃႈ ႁၢႆၵႂႃႇတိၵ်းတိၵ်းဢေႃႈၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ ၵူၼ်းဢၼ်သတ်ႉထႃႇယုမ်ႇယမ်မၼ်း တေယွမ်းလူင်းၵႂႃႇလႆႈဝႆး လိုၼ်းမႃးၵေႃႈ တေႁၢႆၵႂႃႇၵူၺ်းၼင်ႇၵဝ်ႇၼၼ်ႉၼႃႇ။